မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 28 လိူၼ်ထူၼ်ႈ 12 ပီ 2025 ပဵၼ်ဝၼ်းတိတ်ႉ။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈဢေႃႈ။ တွၼ်ႈထီႉၼိုင်ႈ မိူဝ်ႈၵၢင်ၶိုၼ်းလိုၵ်ႉ တီႈပူၼ်ႉမႃးၼႆႉ လႆႈၵိူတ်ႇၶိုၼ်ႈပိူင်ပဵၼ် ၽႅၼ်ႇလိၼ်ဝႆႁၢဝ်ႈႁႅင်း တီႈၵူၼ်းထႆႇဝၢၼ်ႇ။ ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ ၽူႈၸၢႆးၵေႃႉၼိုင်ႈ လူႉသဵင်ႈသၢႆၸႂ်ၵႂႃႇ ဢွၼ်ၼႃႈဝၼ်းပွႆးပၢင်ၶႅၵ်ႇမၼ်းၸၢႆး 1 ဝၼ်းၵူၺ်း။ ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ ၸပၢၼ်ႇၸတ်းႁဵတ်းပၢင်လူႇတၢၼ်းပၼ်ယုင်းလႄႈမႅင်းသၢပ်ႇၼႆဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်း ၶၢဝ်ႇႁူဝ်ၼႆႉဢွၼ်တၢင်းၼႆၶႃႈ။ မိူဝ်ႈၵၢင်ၶိုၼ်းလိုၵ်ႉ တီႈပူၼ်ႉမႃးၼႆႉ လႆႈၵိူတ်ႇၶိုၼ်ႈပိူင်ပဵၼ် ၽႅၼ်ႇလိၼ်ဝႆႁၢဝ်ႈႁႅင်း တီႈထႆႇဝၢၼ်ႇၼႆၶႃႈဢေႃႈ။ ဝၼ်းထီႉ 27 လိူၼ်ထူၼ်ႈ 12 ပီ 2025 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လႆႈၵိူတ်ႇၶိုၼ်ႈပိူင်ပဵၼ် ၽႅၼ်ႇလိၼ်ဝႆႁၢဝ်ႈႁႅင်း 7.0 မိူဝ်ႈၶိင်ႇၶၢဝ်းယၢမ်း 11 မူင်းပၢႆ 7 မိၼိတ်ႉ ၸွမ်းၼင်ႇၶၢဝ်းယၢမ်းၼႂ်းပိုၼ်ႉတီႈၼႆၶႃႈ။ ၶၢဝ်းယၢမ်းတီႈၵူၼ်းထႆႇဝၢၼ်ႇၼႆႉ တေဝႆးလိူဝ်သေမိူင်းထႆး 1 ၸူဝ်ႈမူင်းၶႃႈဢေႃႈ။ ပေႃးဝႃႈပဵၼ်ၶၢဝ်းယၢမ်းမိူင်းထႆးတႄႉၵေႃႈ တေပဵၼ်ၵၢင်ၶိုၼ်းလိုၵ်ႉ 10 မူင်းပၢႆ 7 မိၼိတ်ႉ ဝႃႈႁဵတ်းၸိူင်ႉၼႆၶႃႈ။ ၽႅၼ်ႇလိၼ်ဝႆပွၵ်ႈၵမ်းၼႆႉၼႆႉ ႁဵတ်းႁႂ်ႈႁိူၼ်းယေး ႁိူၼ်းတိူဝ်ႈၵူၼ်းဝၢၼ်ႈၵူၼ်းမိူင်းၼႆႉ သၼ်ႇလူင်ဝႆႉႁဵတ်းၼႆၶႃႈၼေႃႈ။ လၢႆလၢႆၵေႃႉ ပိူၼ်ႈၵေႃႈလႆႈႁပ်ႉႁူႉႁႅင်းသၼ်ႇဝႆမၼ်းၼႆၶႃႈ။ လႄႈတီႈသုၼ်ၵၢင်ၽႅၼ်ႇလိၼ်ဝႆၼၼ်ႉၼႆႉ လိုၵ်ႉလူင်းၵႂႃႇတႂ်ႈလိၼ်ၼႆႉ 73 ၵီႇလူဝ်ႇမႅတ်ႉၼေႃႈ ၵေႃႈတေလႆႈဝႃႈ ႁႅင်းဝႆႉယူႇၸိူင်ႉၼႆၼႃႇ။ ၵဵဝ်ႇၵပ်းလူၺ်ႈလွင်ႈတုမ်ႉယွၼ်ႈ လွင်ႈလူႉသုမ်း ဝႃႈသင်ဝႃႈၸိူင်ႉၼႆတႄႉၵေႃႈ ယူႇတီႈၽူႈမီးပုၼ်ႈၽွၼ်းၶဝ်ၼၼ်ႉၼႆႉ တိုၵ်ႉထတ်းယူႇၼႆၶႃႈ။ တၢင်းၾၢႆႇလူင်ပွင်ၸိုင်ႈၵေႃႈ ဢမ်ႇပႆႇလႆႈမႃးပိုၼ်ၽၢဝ်ႇ လွင်ႈတၢင်းလၢႆးႁူဝ်ယွႆႈယႅမ်ႈမၼ်းသင်ၼႆၶႃႈ။ ဢေႃႈ ၾၢႆႇၼိုင်ႈၵေႃႈ မၼ်းပဵၼ်ၵႂႃႇၶိင်ႇၶၢဝ်းယၢမ်းၵၢင်ၶိုၼ်းလိုၵ်ႉႁဵတ်းၼႆၶႃႈၼေႃႈ ပီႈၼွင်ႉၶႃႈ။ ဢေႃႈ ပေႃးဝႃႈမီးလွင်ႈၶိုပ်ႈၼႃႈၸိူင်ႉႁိုဝ်ၵေႃႈ တေဢဝ်မႃးသိုပ်ႇပိုၼ်ၽႄႈပၼ်ထႅင်ႈၼႆၶႃႈ။ ၽႅၼ်ႇလိၼ်ဝႆပွၵ်ႈၵမ်းၼႆႉၼႆႉ လွင်ႈႁၢဝ်ႈႁႅင်းမၼ်းၼႆႉတႄႉၵေႃႈ မီးဝႆႉယူႇဝႆႉၼႂ်းၶၵ်ႉထီႉ 4 ၸၼ်ႉထီႉ 4 ၼႆဢေႃႈ။ တင်းသဵင်ႈတင်းမူတ်းၵေႃႈ တေမီးယူႇၸဵတ်းၸၼ်ႉ ႁဵတ်းၸိူင်ႉၼႆၼေႃႈ။ ၵေႃႈတေလႆႈဝႃႈႁၢဝ်ႈႁႅင်းယူႇ။ ပိုၼ်ႉတီႈဢၼ်လႆႈႁပ်ႉၽွၼ်းတုမ်ႉယွၼ်ႈတႄႉၵေႃႈ မိူၼ်ၸိူင်ႉၼင်ႇ ဝဵင်းလူင်ထႆးပေႇ ဝဵင်းလူင်ဝႃးလႅၼ် လႄႈတင်း ဝဵင်းလူင်ဢီႇလၢၼ်ႇ ႁဵတ်းၸိူင်ႉၼႆ။ လိူဝ်သေၼၼ်ႉၼႆ ႁႅင်းသၼ်ႇဝႆမၼ်းၼႆႉၶႃႈ ယွၼ်ႈထိုင်တီႈၵူၼ်းႁွင်ႇၵွင်ႇလူးၵွၼ်ႇၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ CNA ဢွၵ်ႇဝႆႉၼႆၶႃႈ။ ပေႃးဝႃႈႁဝ်းၶႃႈမႃးတူၺ်း ၽႅၼ်ႇလိၼ်ဝႆ မၢင်ပွၵ်ႈမၢင်လႂ်ၼႆႉ မၼ်းၵႆႉဝႆၵၢင်ၶိုၼ်းလိုၵ်ႉၼေႃႈ ပီႈၼွင်ႉႁဝ်းၶႃႈ ၶိင်ႇၶၢဝ်းယၢမ်းပိူၼ်ႈလပ်းပိူၼ်ႈၼွၼ်း ႁဵတ်းၸိူင်ႉၼႆၼႃႇ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေ ၵမ်းၼႆႉႁဝ်းမႃးထွမ်ႇတူၺ်းၶၢဝ်ႇထႅင်ႈႁူဝ်ၼိုင်ႈၶႃႈ။ ၼႆႉၵေႃႈ ၽူႈၸၢႆးၵေႃႉၼိုင်ႈ လူႉသဵင်ႈသၢႆၸႂ်ၵႂႃႇ ဢွၼ်ၼႃႈဝၼ်းပွႆးပၢင်ၶႅၵ်ႇ ဝၼ်းလဵဝ်ၵူၺ်းၼႆဢေႃႈၼႆ။ မိူဝ်ႈဝၼ်းထီႉ 27 လိူၼ်ထူၼ်ႈ 12 ပီ 2025 ႁူင်းပလိၵ်ႈမိူင်းဢမ်းၼၢတ်ႈၸရိူၼ်း လႆႈႁပ်ႉတိူင်ႇလၢတ်ႈဝႃႈ မီးၵူၼ်းထုၵ်ႇၺႃးယိုဝ်း လူႉသဵင်ႈသၢႆၸႂ် တီႈၼႂ်းႁိူၼ်းလင်ၼိုင်ႈ ဢၼ်မီးဝႆႉယူႇတီႈ ဢိူင်ႇမုင်း ၸႄႈဝဵင်းမိူင်း ၸႄႈတွၼ်ႈဢမ်းၼၢတ်ႈၸရိူၼ်းၼႆၶႃႈ။ ႁဵတ်းၼၼ်သေၵေႃႈ လႆႈလူင်းပိုၼ်ႉတီႈသေ လႆႈၵႂႃႇၵူတ်ႇထတ်းတူၺ်း ၽိူဝ်ႇဝႃႈၵႂႃႇထိုင်ယဝ်ႉ ႁိူၼ်းလင်ၼၼ်ႉၼႆ ပဵၼ်ႁိူၼ်းသွင်ၸၼ်ႉၶႃႈ ၶိုင်ႈမႆႉၶိုင်ႈပုၼ် ၸိူင်ႉၼင်ႇႁဝ်းႁၼ်တီႈၼႂ်းၶႅပ်းႁၢင်ႈၼႆႉယဝ်ႉ။ ႁူပ်ႉထူပ်းႁၼ်ၶၢပ်ႈတူဝ်ၽူႈၸၢႆး ဢႃႇယု 37 ပီ ၵေႃႉၼိုင်ႈ ၵေႃႉပဵၼ်ပီႈၸၢႆးၶႃႈၼေႃႈ ၵေႃႈလၢတ်ႈဝႃႈ ၸၢႆးၵေႃႉဢၼ်လူႉသဵင်ႈၵႂႃႇၼၼ်ႉၼႆႉ ၶဝ်ၵေႃႈလႆႈယွၼ်းလိုဝ်ႈၵၢၼ်လိုဝ်ႈငၢၼ်းသေ မႃးတီႈႁိူၼ်းၶဝ် ပိူဝ်ႈတႃႇမႃးႁၢင်ႈႁႅၼ်းတူဝ်လႄႈ ႁၢင်ႈႁႅၼ်းၶူဝ်းၶွင် ပိူဝ်ႈတႃႇဝၼ်းပွႆးပၢင်ၶႅၵ်ႇ ဢၼ်တေၸတ်းႁဵတ်းတီႈၸႄႈတွၼ်ႈ မႁႃႇသႃႇရၶၢမ်း ႁဵတ်းၸိူင်ႉၼႆၶႃႈဢေႃႈ။ မိူဝ်ႈမၼ်းၸၢႆးမႃးထိုင်တီႈႁိူၼ်းၼၼ်ႉၼႆႉ ၵေႃႉပဵၼ်ပီႈဢၢႆႈၵေႃႈ ဢမ်ႇလႆႈႁၼ်လွင်ႈပႅၵ်ႇပႅၵ်ႇပိူင်ႇပိူင်ႇသင်ၼေႃႈ။ ၵေႃႉပဵၼ်ပီႈဢၢႆႈၵေႃႈ လႆႈၵႂႃႇႁႃၼွင်ႉၸၢႆးသေ ပိူဝ်ႈတႃႇၸွႆႈၼွင်ႉၼေႃႈ ႁၢင်ႈႁႅၼ်း တေလႆႈႁၢင်ႈႁႅၼ်းၸွႆႈသင်သင်ၸိူင်ႉႁိုဝ် ႁဵတ်းၼႆၼၼ်ႉၼႃႇၼေႃႈ။ ယွၼ်ႉပိူဝ်ႈဝႃႈ မိူဝ်ႈၽုၵ်ႈ ၵေႃႈတေပဵၼ်မိူဝ်ႈၼႆႉၼေႃႈ ဝၼ်းထီႉ 28 ပဵၼ်ဝၼ်းပွႆးပၢင်ၶႅၵ်ႇ ႁဵတ်းၸိူင်ႉၼႆ။ ၵမ်းၼၼ်ႉ ၵေႃႉၼွင်ႉၵေႃႈလၢတ်ႈဝႃႈ ၶႂ်ႈၵိၼ်ပီႇယႃႇၵတ်းၵတ်းၵူၺ်းယဝ်ႉဝႃႈၼႆ။ ၵမ်းၼၼ်ႉၵေႃႈ ႁႂ်ႈလၢၼ်ၼႆႉၵႂႃႇသိုဝ်ႉမႃးပၼ်ၶႃႈ။ ၵမ်းၼႆႉ ၵေႃႉပဵၼ်ၼွင်ႉၼႆႉၵေႃႈ လၢတ်ႈတီႈပီႈဢၢႆႈဝႃႈ ၶႃႈတေၶပ်းၶိုင်ၼႃႈၵၢၼ်တၢင်းငၢၼ်းၶႃႈ ၵွၼ်ႇၼႃႈ ၼႆၼႃႇၼေႃႈ။ ၸိူင်ႉႁိုဝ်ၵေႃႈ ၽၢၵ်ႇလူမ်းလႃးတူၺ်းထိုင်မႄႈဢိတ်းၼႃႈၼႆ။ ၵေႃႉၼွင်ႉၼႆႉၵေႃႈ လၢတ်ႈၼႄတီႈပီႈဢၢႆႈ ႁဵတ်းၸိူင်ႉၼင်ႇၼၼ်ၼႆၶႃႈဝႃႈၼေႃႈ။ ပီႈဢၢႆႈၵေႃႈ ဢမ်ႇလႆႈဝူၼ်ႉဢီႈသင်ၼမ်ၶႃႈၼေႃႈ။ ၵေႃႈၼွင်ႉမီးသင်ၵေႃႈလၢတ်ႈၼႃႈ တေၸွႆႈသင်သင်ႁဵတ်းၼႆၼၼ်ႉၼႃႇၼႃႇ။ ဢဝ်ၵႂႃႇဢဝ်မႃးၼႆၵေႃႈ ႁူပ်ႉထူပ်းႁၼ်ဝႃႈ ၼွင်ႉၼၼ်ႉ လူႉသဵင်ႈသၢႆၸႂ်ၵႂႃႇယဝ်ႉ ႁဵတ်းၼႆ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တေထတ်းတူၺ်းလွင်ႈတၢင်းလၢႆးႁူဝ်ယွႆႈယႅမ်ႈမၼ်း ထႅင်ႈသိုပ်ႇၵႂႃႇ ပေႃးယဝ်ႉၵေႃႈ တေထၢမ်ၶေႃႈမုၼ်းလွင်ႈတၢင်းလၢႆးႁူဝ်ယွႆႈယႅမ်ႈမၼ်း တီႈယၢတ်ႈပီႈၼွင်ႉ လႄႈ ၵေႃႉႁၵ်ႉၵေႃႉပႅင်း ဢၼ်ပဵၼ်ၵေႃႉႁၵ်ႉမၼ်းၸၢႆး လႄႈ ၸိူဝ်းၼႆႉၼေႃႈ ဢူၺ်းၵေႃႉဢူၺ်းသေ ဝႃႈသင်ဝႃႈၸိူင်ႉၼႆ ပိူဝ်ႈတႃႇႁႃလွင်ႈႁႃတၢင်းဝႃႈ ႁဵတ်းသင်လႄႈပဵၼ်ၵႂႃႇၸိူင်ႉၼႆ ႁဵတ်းသင်လႄႈလူႉသဵင်ႈသၢႆၸႂ်ၵႂႃႇ ႁဵတ်းၸိူင်ႉၼႆဢေႃႈ။ ပိူၼ်ႈၵေႃႈဢဝ်ၶၢပ်ႈတူဝ်ၼႆႉ သူင်ႇၵႂႃႇတီႈႁူင်းယႃထတ်းထႅင်ႈၵမ်းၼိုင်ႈၼႆၶႃႈ။ ဢွၼ်တၢင်းတီႈတေဢဝ်ၶၢပ်ႈတူဝ်ၼႆႉ မွပ်ႈဢၢပ်ႈပၼ်ယၢတ်ႈပီႈၼွင်ႉ ပိူဝ်ႈႁႅၼ်း ပၼ်ၵႂႃႇ ၸွမ်းၼင်ႇၾိင်ႈထုင်းသႃႇသၼႃႇမီးၼၼ်ႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်ႇဢွၵ်ႇဝႆႉဢေႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼႃႇ။ မၢင်ၵေႃႉၼႆႉ ၶဝ်မီးတၢင်းယုမ်ႇယမ်ၶႃႈၼႃႇဝႃႈ ပေႃးဝႃႈတေထိုင်ဝၼ်းပွႆးပၢင်ၶႅၵ်ႇၼႆႉ တေဢမ်ႇလႆႈႁဵတ်းၼၼ်ႉ တေဢမ်ႇလႆႈႁဵတ်းၼႆႉ တေဢမ်ႇလႆႈဢွၵ်ႇၶၢဝ်းတၢင်း တေဢမ်ႇလႆႈၶီႇလူတ်ႉၶီႇၵႃး ဝႃႈသင်ဝႃႈ ႁဵတ်းၸိူင်ႉၼႆ ပီႈၼွင်ႉၶႃႈ ၸွင်ႇယၢမ်ႈယိၼ်းၶႃႈ လွင်ႈတၢင်းယုမ်ႇယမ်ၸိူင်ႉၼႆၼႆႉၶႃႈၼႃႇ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေ ၵမ်းၼႆႉ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းတီႈမိူင်းၸပၢၼ်ႇၼႆၶႃႈဢေႃႈ။ ၸပၢၼ်ႇၶဝ်ၼၼ်ႉၶႃႈ ၵေႃႈၸတ်းႁဵတ်းပၢင်လူႇတၢၼ်းပၼ်ယုင်းဝႃႈ မႅင်းသၢပ်ႇဝႃႈ ၸိူဝ်းၼႆႉဢေႃႈ။ မိူဝ်ႈဝၼ်းထီႉ 27 လိူၼ်ထူၼ်ႈ 12 ပီ 2025 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၶွမ်ႇပၼီႇ ARS ဢမ်ႇၼၼ်ၵေႃႈ တီႈႁွင်ႉဝႃႈ ဢၢတ်ႉ ၼႆၶႃႈၼေႃႈ ပဵၼ်ဢၼ်ႁဵတ်းဢွၵ်ႇယႃႈယႃႁႄႉၵင်ႈယုင်းဝႃႈ ယႃႈယႃႁႄႉၵင်ႈမႅင်း ၸိုဝ်ႈသဵင်ယႂ်ႇ လိုဝ်းလင်ၼေႃႈ ၶဝ်ၼႆႉၵေႃႈ လႆႈၸတ်းႁဵတ်း ပၢင်လူႇပၢင်တၢၼ်း ပၢင်ၼပ်ႉယမ် တီႈဝတ်ႉမဵဝ်းတူဝ်ႇၸီႇ ၼႂ်းဝဵင်းဢႃႇၵူဝ်ႇ ၸႄႈတွၼ်ႈႁဵဝ်ႇၵူဝ်ႇ မိူင်းၸပၢၼ်ႇၼႆၶႃႈဢေႃႈ။ ပိူဝ်ႈတႃႇယုၵ်ႉယွင်ႈဢဝ်ၵုင်ႇမုၼ်မႅင်း တီႈဢၼ်လႆႈလူႉသဵင်ႈသၢႆၸႂ်ၵႂႃႇၼႆၶႃႈဢေႃႈ။ ယွၼ်ႉပိူဝ်ႈဝႃႈ ၶွမ်ႇပၼီႇၶဝ်ၼႆႉ ႁဵတ်းဢွၵ်ႇယႃႈယႃႁႄႉၵင်ႈယုင်းဝႃႈ ယႃႈတႆႈယုင်းၼႆၶႃႈ။ ယုမ်ႇယမ်ဝႃႈ ပီႈၼွင်ႉၶႃႈ လၢႆလၢႆၵေႃႉ တေယၢမ်ႈၸႂ်ႉမႅၼ်ႈယူႇၶႃႈၼႃႇ ယႃႈယႃတဵၼ်းယုင်းဝႃႈႁင်ဝႃႈ ၸိူင်ႉၼႆၼႆႉ ႁဵတ်းၼႆၼေႃႈ။ ၶဝ်ၵေႃႈဝူၼ်ႉႁၼ်ထိုင်ဝႃႈ ယွၼ်ႉပိူဝ်ႈယႃႈယႃဢၼ်တီႈၶဝ်ႁဵတ်းဢွၵ်ႇမႃးၼႆႉသေၵေႃႈ ႁဵတ်းႁႂ်ႈယုင်းဝႃႈ မႅင်းသၢပ်ႇဝႃႈ ၸိူင်ႉၼႆၼႆႉ လူႉသဵင်ႈသၢႆၸႂ်ၵႂႃႇ တင်းၼမ်တင်းလၢႆၼႆၶႃႈဢေႃႈ။ ၶွမ်ႇပၼီႇၶဝ် တီႈဢၼ်ႁဵတ်းဢွၵ်ႇယႃႈယႃၼႆႉၵေႃႈ ႁိုင် 40 ပီ ၸိူဝ်းၼႆႉယဝ်ႉၼႆၶႃႈ။ တီႈၼႂ်းပၢင်ၼႆႉၵေႃႈ မီးၵူၼ်းမႃးၶဝ်ႈႁူမ်ႈ မွၵ်ႈ 100 ၵေႃႉၶႃႈ။ 100 ၵေႃႉၼႆႉ ပဵၼ်ၽူႈႁပ်ႉၵၢၼ် ၵူၼ်းႁဵတ်းၵၢၼ်ၶႃႈၼေႃႈ။ လိူဝ်သေၼၼ်ႉၵေႃႈ မီးၵူၼ်းၵဵဝ်ႇၶွင်ႈလႄႈ ၸိူဝ်းၼႆႉ ဢၼ်မႃးၶဝ်ႈႁူမ်ႈၵေႃႈမီးၼႆၶႃႈၼေႃႈ။ ၵူၼ်းတီႈဢၼ်ပိူၼ်ႈသူၼ်ၸႂ်ၶဝ်ႈႁူမ်ႈဝႃႈသင်ဝႃႈ ၸိူဝ်းၼႆႉၼႆၶႃႈ။ ၸိူဝ်းၶဝ်ၼႆႉၵေႃႈ ဢဝ်တင်းၶႅပ်းႁၢင်ႈယုင်း ၶႅပ်းႁၢင်ႈမႅင်းသၢပ်ႇ ၶႅပ်းႁၢင်ႈမူင်ႈမႅင်း ဢၼ်တီႈယႃႈယႃႁႄႉၵင်ႈၶဝ်ၸႂ်ႉတိုဝ်း ၽဵဝ်ႈမူၺ်ႉၼႆႉၶႃႈၼႃႇ ဢဝ်ႁၢင်ႈမႃးဝႆႉ ႁဵဝ်ႇၵေႃႈ ၶဝ်ၵေႃႈၼႄၾၢင်ႁၢင်ႈ လွင်ႈၼပ်ႉယမ်ၼပ်ႉထိုဝ် တေႃႇမူင်ႈမႅင်းၸိူဝ်းၼႆႉ ႁဵတ်းၼႆၶႃႈ။ ၽူႈႁပ်ႉၵၢၼ်ၶဝ်ၼၼ်ႉၵေႃႈ လႆႈတႆႈတဵၼ်းႁွမ်သေၼေႃႈ ယဝ်ႉၵေႃႈ ႁဵတ်းသီၼႃႈ မိူၼ်ၸိူင်ႉဝႃႈ မွင်ႈၸႂ်ၼႃႇၼႆသေၵေႃႈ ယွၼ်းသူးပၼ် မႅင်းၸိူဝ်းၼၼ်ႉ ပေႃးယဝ်ႉၵေႃႈ ယိၼ်းလီယိၼ်းၸူမ်းမႅင်းၸိူဝ်းၼၼ်ႉသေလႄႈ ယွၼ်းသူးပၼ်ႁႂ်ႈဝိၺိၺ်ႇၶွၼ်ငဝ်း ယုင်းဝႃႈ မႅင်းသၢပ်ႇဝႃႈ ၵႂႃႇႁွတ်ႈတီႈၵတ်းတီႈယဵၼ် ယဝ်ႉၵေႃႈ ယိၼ်းလီယိၼ်းၸူမ်း တီႈႁဵတ်းႁႂ်ႈၶွမ်ႇပၼီႇၼႆႉ မီးလွင်ႈပူၵ်းပွင်လႄႈ ယိုၼ်းယၢဝ်းမႃး ႁွတ်ႈထိုင်ဝၼ်းမိူဝ်ႈၼႆႉ ႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉ ၶႃႈႁဝ်းၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ ASAHI ၼႆႉၶႃႈၼေႃႈ တႅမ်ႈတၢင်ႇဝႆႉၼႆႉၶႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ ပၼ်တၢင်းႁၼ်ထိုင်မႃး ဢိတ်းၸွင်ႇလႆႈၶႃႈ။ မၢင်ၵေႃႉၵေႃႈဝႃႈ ႁူဝ် ႁဵတ်းသင်ၵေႃႈ ပဵၼ်ၼၼ်လႆႈ ႁဵတ်းသင်ၵေႃႈ ဝႃႈၼႆလႃႇၼႆ ၼႆၶႃႈၼေႃႈ။ ၵေႃႈ တေၶႂ်ႈၶူဝ်ၵေႃႈမီးၼႆၶႃႈၼႃႇ မၢင်ၵေႃႉၼႆၶႃႈၼႃႇ။ ပေႃးဝႃႈႁဝ်းမႃးတူၺ်း ၸပၢၼ်ႇၼႆႉၼႃႇ ၶဝ်လၢႆလၢႆၵေႃႉၶႃႈၼေႃႈ ပိူၼ်ႈၵေႃႈထတ်းႁၼ်ဝႃႈ ၶဝ်ပဵၼ်ၵူၼ်းတီႈဢၼ်မီးပၵ်းမီးပိူင် မီးလွင်ႈတၢင်းယဵင်ႇငႄႈ မီးၾိင်ႈယၢမ်ႈတီႈလီ မီးပၢႆးဝူၼ်ႉတီႈလီ မီးလွင်ႈႁဵတ်းတၢင်းသၢင်ႈတီႈဢၼ်လီၼႆ ဢမ်ႇဝႃႈၵူၼ်းၸပၢၼ်ႇ တေၵႂႃႇႁွတ်ႈထိုင်တီႈလႂ် ဝၢၼ်ႈလႂ် မိူင်းလႂ်ၵေႃႈယဝ်ႉၶႃႈၼေႃႈ ပိူၼ်ႈႁူမ်ၸူမ်းႁပ်ႉတွၼ်ႈၼႃႇၶႃႈၼေႃႈ။ ယွၼ်ႉပိူဝ်ႈပိူၼ်ႈယုမ်ႇယမ်ဝႃႈ ၶဝ်ပဵၼ်ၵူၼ်းတီႈမီးၾိင်ႈယၢမ်ႈပၢႆးၸႂ် လႄႈ လွင်ႈႁဵတ်းတၢင်းသၢင်ႈလီၼႆၶႃႈဢေႃႈ။ မိူၼ်ၸိူင်ႉၼင်ႇ တႃႇတေမႃးမိူင်းဢမေႇရိၵႃးၼႆႉၶႃႈၼႃႇ ၸပၢၼ်ႇၼႆႉ ၶဝ်ဢမ်ႇလူဝ်ႇယွၼ်းဝီႇသႃႇၵူၺ်း ပီႈၼွင်ႉႁဝ်း ပဵၼ်ၾရီးဝီႇသႃႇ ၶဝ်ႈမႃးလႆႈၵမ်းလဵဝ် ၸိူင်ႉၼႆၶႃႈၼႄႇ။ ၸိူင်ႉဝႃႈၼေႃႈ ၵူၼ်းလီၵူၼ်းယၢင်ႇၼႆႉ ၵႂႃႇလႂ် ပိူၼ်ႈၵေႃႈႁူမ်ၸူမ်းႁပ်ႉတွၼ်ႈၼႃႇ ဝႃႈၼၼ်ယဝ်ႉၼႃႇ။ ႁၼ်ထိုင်ၸိူင်ႉႁိုဝ်ၵေႃႈ တႅမ်ႈမႃးလႆႈၶႃႈၼေႃႈ မႂ်ႇသုင်ၶႃႈ။